သင်ဝႃႈတူၺ်းၵွၼ်ႇၶႃႈၼေႃႈ ထွမ်ႇၵေႃႈထွမ်ႇၵွၼ်ႇတႃႉ ၸဝ်ႈတႃႇၼၶၢမ်ႇဢဝ်ၶဝ်ႈၶႃႈၼေႃႈ လၢၼ်ၼွင်ႉၸၢႆးၶႃႈ ၸူးမႅင်ႇၽူႈလႄႈလေႃႇမီး။ သင်ဝႃႈတူၺ်းၵွၼ်ႇၶႃႈလူး ထႆႇႁၢင်ႈပႃးပီႇတီႇယူဝ်ႇ ဢဝ်ႁႂ်ႈၸီႉၸီႉ လၢၼ်ၼွင်ႉၸၢႆးသၢင်ႇလႄႈ ၵျေႃႇႁိုဝ်ယၢမ်းလူး ၶဝ်ႈၽူင်းဢဝ်ၽႂ်လႃႇၸဝ်ႈၼႆႉ။ သင်ဝႃႈတူၺ်းၵွၼ်ႇၶႃႈလူး ၸဝ်ႈတႃႇၼၶၢမ်ႇ ငဝ်ႈၸွင်လူင်ၶႃႈၼေႃႈ ႁူင်ၸိုဝ်ႈလူး ယၵ်ႉတူၺ်းတီႈမိုဝ်းၵေႃႈ တိုဝ်းသႂ်ႇဝႅၼ်ၶၼ်။ သင်ဝႃႈတူၺ်းၵွၼ်ႇၶႃႈလူး ဢၼ်ၼႆႉ ၸပ်းသီႇၵႃႈဝႅၼ်ပၢၵ်ႇၵီႇလူဝ်ႇ သူၸဝ်ႈမီးဝႆႉလၢႆလမ်း လၢၼ်ၼွင်ႉၸၢႆးသၢင်ႇလႄႈ ၵျေႃႇႁိုဝ်ၸၢင်ႈမႃးႁူႉမႃးႁၼ်လႃႇၸဝ်ႈၼႆႉ။ သင်ဝႃႈတူၺ်းၵွၼ်ႇၶႃႈလႄႈၼေႃႈ ႁၢင်ႈဢဝ်ပီႇတီႇယူဝ်ႇ ဢၼ်လူဝ်ႇၸဝ်ႈမီးၼင်ႇၼေႃႈ ၸိူင်ႉဢၼ်ၶႃႈဝႃႈ ပိူၼ်ႈပေႃးတၢင်ႇပၼ်ၸိူဝ်းလၢဝ်ပၼ်ၼေႃႈ ၼႃႈမႄႈယႂ်ႇၼေႃႈ ထုင်ႉမိူင်းလႄႈၶႃႈၼႆႉၼေႃႈ။ ၽဵင်ႇထုင်ႉတႆးႁဝ်းၶႃႈ ၼႂ်းၵမ်ႇၽႃႇ ႁႂ်ႈႁူႉႁၼ်ၶႃႈ။ သင်ဝႃႈဢမ်ႇၼၼ်ၵေႃႈ မိူင်းတႆးၵုင်းၸွင်ႇၶႃႈၼေႃႈ ၸဝ်ႈဢဝ်ငိုၼ်းသူၼႂ်းထူင်လႄႈ ၼႂ်းထူင်ၶႃႈဝႃႈ ၼႃႈမႄႈယႂ်ႇ ယူႇသတ်းတၢင်းႁူင်ႈ ပေႃးၵေႃႈတၢင်ႇပဵၼ်သင်ပွႆႇ ၼေႃႈ ပေႃးႁဵတ်းၼုမ်ႇၼေႃႈ။ သင်ဝႃႈတူၺ်းၵွၼ်ႇၶႃႈလူး ၸွမ်းၼင်ႇၸဝ်ႈတႃႇၼၶၢမ်ႇငဝ်ႈ ႁဝ်းတႅင်ႇသေလႄႈ သူတွင်းၸိုင်ႁႂ်ႈပေႃးမၢၼ်ႇ ဢၼ်လွင်ႈပၢႆးပိင်ႇၺႃႇၺၢၼ်ႇ ဢိူဝ်ႈၼေႃႈ ၸွမ်းၸွႆႈၸွမ်းထႅမ်မႃးၼႆဢေႃႈ။ ဢေႃႈ ပွႆးသင်လွင်းၶႃႈ ၸွႆႈၸွမ်းၼႆၶႃႈဢေႃႈ။ ၽဵင်ႇထုင်ႉတႆးႁဝ်းမီးၼၼ်ႉ။ သင်ဝႃႈၵေႃႈ မႆႈတၢၼ်ႇၵေႃႈတၢၼ်ႇ ယႃႇယႃႇလၢႆသင်ၼေႃႈ ၸႂ်ၶႃႈ ၽီဝၢင်းႁဵၼ်းၼႃႇၶႃႈယဝ်ႉ။ ၶိုၼ်းႁႂ်ႈပေႃးတီႈႁိုဝ်ၸႂ်ၼေႃႈ ဢေႃႈ တေႃႇၶိုၼ်းမၢၵ်ႇဢဝ်ၸဝ်ႈတူဝ်ယူႇ။ သင်ဝႃႈဢဝ်ၼမ်ၵေႃႈ ယူႇၸႂ်သင်လၼ်ႇၶႃႈႁဝ်းမေႃး ယုမ်ႇပဵင်းတူၼ်ၸႂ် ၶေႃးၸႂ်တေႃႇၸၼ်ထွမ်ႇတူၺ်း ၼိုင်ႈတူၺ်းသွင်ၵၼ်ၼႃႇဢေႃႈ။ ဢေႃႈၶႃႈၼေႃႈ ႁဝ်းၶႃႈ တေၸူးပၼ်လွႆးလွႆး ၼႂ်းၸုမ်းၵၼ်ၼႃႇ ပွႆးလူင် ၼႆၸိူင်ႉၼၼ် ၸုမ်းၼႃႈတႃမေႃ ၼွင်ႉၸၢႆးၶႃႈ ၼႆ တေၸူးတႅဝ်းပၼ်ၼႆၸိူင်ႉၼၼ်ၼေႃႈ။ ဝတ်ႉသၽႃႇဝယဝ်ႉ ၵမ်းၼႆႉ သမ်ႉဢဝ်တႆးယွတ်ႈတႆးဢွၼ်ႇႁဝ်း။ သင်ဝႃႈ မိူဝ်ႈၵႆႈပုင်ႇၼႃႈ သုရႃႇ တွင်ႇပုင်ႇၸွင်ႇ ၶိုၼ်ႈထၢၼ်ႇပုင်ႇသၢမ်လမ်းမႃး သင်ဝႃႈ ၵမ်းၼႆႉ ၶႃႈတေၸဵၼ်းတႃႇလွႆးလွႆး ၶႃႈၼေႃႈ ၶိုၼ်းၽွႆး ၶေႃႈၵၢၼ်မႃးလႅင်းၵႃႈၵႆ ဝၢႆးၸူးၸဝ်ႈတႃႇၼ ၶၢမ်ႇငဝ်ႈပွႆးလူင်။ ၶႅမ်ႉၼႆၶႃႈ ၶႅမ်ႉၼႆၶႃႈ။ ၵႂၢမ်းၸိူဝ်းၼႆႉၼႆႉ မၼ်းတႅမ်ႈဢွၵ်ႇမႃးၼႂ်းၸႂ်ႁွင်ႉၵမ်းလဵဝ်ၼႆၶႃႈၼေႃႈ။ ပဵၼ်ၽဵင်းထုင်ႉတႆးႁဝ်းၼႆၶႃႈ။ ၼႃႈတူၺ်းၶႃႈလူးၼေႃႈ သဵင်ငိုၼ်းၼႃႈတီႈထူင်လီၼေႃႈ တီႈထူင် လႆႈႁဵၼ်းဢဝ်ပေႃႈမႄႈယွတ်ႈၸဝ်ႈလူင်ၼႆႉ ၶႃႈမႃးၸဝ်ႈတႃႇၼ ၶၢမ်ႇငဝ်ႈပွႆး ယဝ်ႉ ၵုင်ႇမုၼ်ၵႅမ်ၶိုၼ်းၼႃႈမျႃး။ ၵႃႈသၢႆၼႂ်းဢိၼ်ႇထႃႇၼႅတ်ႉဢိတ်း။ ၽဵင်းထုင်ႉတႆးႁဝ်းၼႆၶႃႈဢေႃႈ ပွႆးသင်လွင်းၼႆၶႃႈ။ ပေႃးဝႃႈႁၢမ်ၶႄႇ ဢဝ်သင်လွင်းၵႂႃႇလိုဝ်ႈယဝ်ႉၼႆ။ ဢၼ်ၼႆႉ ၶိုၼ်ႈၼႃႈႁူမ်ႈပႃး လုၵ်ႈၽူင်းၶႆႈၼေႃႈ။ ဢၼ်ၼႆႉ ၶိုၼ်ႈၼႃႈႁူမ်ႈပႃး လုၵ်ႈၽူင်း ဢၼ်ၼႆႉ ႁၢင်ႈပႃးပီႈတီႈယူႇ ဢၼ်ၸဝ်ႈတႃႇၼႁဝ်းၶႃႈ ယၢင်ႇလူႇ ဢၼ်ၼၼ်ႉ ႁဵတ်းၼႃႈႁႂ်ႈပဵင်းၸႂ်ဢႃႈၶႃႈၼေႃႈ ၶႃႈၼေႃႈ။ သင်ဝႃႈ တီႈၵႂႃႇၶႃႈလႄႈၼေႃႈ ပိူၼ်ႈၵေႃႈဝႃႈ ၵုင်းၸွင်ႇၶႃႈၼေႃႈ ၶႃႈၼွင်ႉၵေႃႈဝႃႈ ၵုင်းၸွင်ႇၶႃႈယဝ်ႉ။ ၸဝ်ႈတႃႇၼပွႆးလူင် တီႈၸူၵ်ႈဢဝ်ငိုၼ်းလီၼႂ်းထူင်ၶႃႈၼေႃႈ။ ၶိုၼ်းဢဝ်ပဵၼ်ပွႆးလူင်ၵႂႃႇၼေႃႈ ၼႃႈမႄႈယႂ်ႇ ပဵၼ်ၸဝ်ႈတႃႇၼမႂ်ႇမႂ်ႇ ၼႂ်းပွၵ်ႉလႄႈၶႃႈ မူႇၸွမ်းႁၼ်ၶႃႈလူး။ ဢေႃႈ သင်ၸိူဝ်ႉၼၼ်ၶႃႈ ပဵၼ်ၼႂ်းမိူင်းတႆးၶႃႈ။ တူၺ်းၶႃႈလူးၼေႃႈ ၼၼ်ႉၼေႃႈ ၸႂ်ၶႃႈႁဝ်းတီႈ ၸွင်ႇလႆႈမီးၶဝ်ႈၸွမ်းလီၼေႃႈ ၶဝ်ႈၵၢင်လႆႈမႃး ၶဝ်ႈပွႆးၶဝ်ႈလၢမ်း မိူဝ်ႈယၢမ်းၶႅင်လိူၼ်ႁႃႈ ၽႂ်ၵေႃႈလွင်ႈၶၢင်ႈယိၼ်းၼႃႇ ပျေႃႇၸႂ်ၵူႈၵူၼ်းၼႃႇၵူၼ်း။ ၽဵင်းထုင်ႉတႆးႁဝ်း လီႁၵ်ႉၵၼ်ၶႃႈ။ ဢေႃႈ ဢၼ်ၼေႃႈ ဢၼ်ၼႆႉၼေႃႈ ၶွပ်ႇမႃး ၸိုင်မိူဝ်ႈဝႃးၼႃႇ ၽုၵ်ႈလိူၼ်ၼႃႇ ႁႃႁဝ်းၵေႃႈမူၼ်ႈၶႃႈယဝ်ႉၼေႃႈ။ ဢၼ်ၸဝ်ႈတႃႇၼပွႆးၵေႃႈ သိုဝ်ႈဝႃႈသိုဝ်ႈယဝ်ႉ လူၼ်ႉဝႃႈလူၼ်ႉၼႃႇ မူၼ်ႈၸေႃႇ ဢေႃႈၼႃႇ ဢၼ်ၼႆႉပဵၼ်ဢႃႇ ၸဝ်ႈလူင်ၵေႃႈ ထိုင်မိူဝ်ႈဝႃးၼႆႉ ၽုၵ်ႇသေၶိူင်ႈသေၶႃႈ တေၶႃႈမူတ်းသင်ၵႃႈၼႃႇ ၶဝ်ႈဝဵၼ်းတူဝ်ၼႆႉဢေႃႈ ဢေႃႈ ၼႆႉဢေႃႈၼေႃႈ။ ၼႆႉပဵၼ်တၢင်းမေႃတႆးႁဝ်းၵူႈၵေႃႉၼႆၶႃႈ။ ၽဵင်းထုၵ်ႉၽဵင်းငႄႈတႆးဢွၼ်ႇႁဝ်းၼႆႉ လႆႈလီသိမ်းဝႆႉၼႆၶႃႈၼေႃႈ။ သင်ဝႃႈ တီႈၵႂႃႇ ၼႃႇၶႃႈလူးၼေႃႈ ၸဝ်ႈၼႃႇ ၸဝ်ႈတႃႇၼႃႇႁဝ်းၶႃႈၼေႃႈ မီးသဵင်လီၼႃႇထူင်ၼေႃႈ ၵိုင်ႇဢဝ်ပႃႈဢူႈလူင် တင်းၼမ်ၶႃႈၼေႃႈ ၸမ်ၵႆၼေႃႈ ဢမ်ႇလႆႈမီးသေၵွၼ်ႇ တိၼ်ပႆဝၢင်းၶႃႈၶႃႈၼေႃႈ ၵူၼ်းလမ်ၵူၼ်းလႂ်ၵေႃႈ ၸပ်းၵႃႈၵေႃႈၼေႃႈ လႆႈမႃးႁွတ်ႈပွႆႇၼႃႈမႄႈဢွင်ႇ လၢၼ်ၼွင်ႉၸၢႆးၶႃႈ သဝ်းပႃႇၽၢႆႇႁွင်ႇၼႆႉၵေႃႈ ယိၼ်းဝႃႈၸူမ်းႁူမ်ၶႃႈယဝ်ႉ။ ပွႆႇၼေႃႈ တူၺ်းၶႃႈလူးၼေႃႈ ၼႂ်းပွႆႇၸဝ်ႈဝႆႉၵေႃႈ ဢၼ်ၼၼ်ႉ လွင်ႈငိုၼ်းၼႃႇလီၼေႃႈ လွင်ႈၶမ်းတီႈလၼ်ႇၼေႃႈ ၸၢႆးၶႃႈသူ ပၼ်ႁႂ်ႈမၼ်းဝႆႉ။ ၵႃႈလူင် ၵူႈၵူၼ်းၵူႈပႃးၶႃႈၼေႃႈ ဢၼ်ၼၼ်ႉ ၵူႈၵေႃႉလႆႈမေႃလီၵႃႈလႆႈ ၵူႈပၢႆႈ ၵူႈပၢႆႈထႆႇ ၽဵင်းၵေႃႈလႆႈဢႃႈ ဢၼ်ၼႆႉ ၵူၺ်းလူး ဢၼ် ပေႃးဢၼ်လႆႈၸႂ်ၼႆၵေႃႈ ၸႂ်ႈမႃးၶႃႈ တၢင်းၵေႃႈမႃးၶႃႈ လူးၼေႃႈ ၼႆဢေႃႈ ဢေႃႈ ၼႆဢေႃႈၼေႃႈ ၽဵင်းၵေႃႈလႆႈဢေႃႈ လႆႈသႂ်ႇၼႂ်းပၢၵ်ႇၼေႃႈ။ ၸင်ႇဝႃႈ တိုၵ်ႉၵႂႃႇၶႃႈလူးၼေႃႈ ယၢမ်းလဵဝ်ၼေႃႈ မီးၼႃႈသထေး ၶဵင်ႇမႃးလႆႈၶႃႈ ပၼ်သူမႃးၼေႃႈ ၵေႃႈမႆႈၶႃႈ တီႈသဵၼ်ႈလႃႈ ၸႃႇၵႃႇမူႇၽွႆးၼေႃႈ ၶဵင်ႇပဵၼ်ၵႃႇမူႇတွႆႇလႄႈ သူမၢင်ႇၵလႃႇ မႃးၶႃႈ တီႈယဝ်ႉ ၶိုၼ်ႈၵႂႃႇလိုမ်းလႆႈ ထၢမ်ၸိုဝ်ႈလူး သဵင်ၶဝ်။ 24 ပီၼႃႇၶႃႈ။ ဢၼ်လႂ်တူၺ်းၶႃႈလူးၼေႃႈ သူၸဝ်ႈပဵၼ်သထေး ပဵၼ်ၸိုဝ်ႈၶဝ်ငိုၼ်းၶိုၼ်ႈတွၼ်း မိူဝ်ႈၵိၼ်လီၼေႃႈ မိူဝ်ႈၼွႆႉၼႃႇ ႁႂ်ႈၶႅမ်ႉ ၶႃႈၸႂ်ၵေႃႈၶႃႈ ယွမ်း ၼႆၶႃႈၼေႃႈ။ ဢေႃႈ ယွၼ်းသူးပၼ်ၵၼ်ၼႆၶႃႈ။ ၼႂ်းၽဵင်းၸုမ်းတႆးႁဝ်းလီႁႃႉၼႆၶႃႈ။ ဢေႃႈၼေႃႈ ၼႆလႃႈၼေႃႈ ၸၢႆးၶဝ်ၵေႃႈ မီးၶေႃႈၵႂၢမ်း ၸွႆႈသူသူတွင်း တီႈၸွင်ႇၽြႃးတြႃးၶႃႈၼေႃႈ လႃႈၼေႃႈ ၸွႆႈၶဝ်ၵေႃႈ ပႆႁူႉပႆၵျႃႉ ဢၼ်ၼႆႉ ၽွင်းမိူဝ်ႈၶမ်းၸဝ်ႈၶႃႈ သမ်ႉလူဝ်ႇၸႃႉလႄႈၼေႃႈ မိူဝ်ႈသဵင်ႈႁိုဝ်ၵေႃႈ ၸဵဝ်းမၢၼ်ႇၼေႃႈ ၸဝ်ႈၼေႃႈ ၸဝ်ႈၼေႃႈ။